မႂ်ႇသုင်ၶႃႈ မႂ်ႇသုင် ယိၼ်းလီႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉၶႃႈ ၼိူဝ်ဢွၼ်ႇလၢႆး တင်းမူတ်းတင်းသဵင်ႈလႄႈ ဢိၵ်ႇပႃးတႆးၵေႃႉၶဝ် ၵူႈၵေႃႉၵေႃႉ တီႈၶဝ်ႈမႃးလဵပ်ႈႁဵၼ်း တီႈၶျွင်ႈယူႇထုပ်ႉ ၶႃႈႁဝ်း သၵူးဢိၼ်ႇဢွၼ်ႇလၢႆး ၵူႈၵေႃႉၵေႃႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃး သိုပ်ႇၵၢၼ်ႁဵၼ်းၵၢၼ်သွၼ်ႁဝ်းၶႃႈ ၵႂႃႇထႅင်ႈၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေမႃးလဵပ်ႈႁဵၼ်း ၵဵဝ်ႇၵပ်း လိၵ်ႈတႆးၼႆၶႃႈၼေႃႈ ပဵၼ်မႄႈၵပ်းငဝ်ႈဢိုၼႆၶႃႈ။ ဢွၼ်တၢင်းႁဝ်းၶႃႈ ပႆႇလႆႈၵႂႃႇလဵပ်ႈႁဵၼ်း သွၼ်ဢဝ်လိၵ်ႈတႆး မႄႈၵပ်းငဝ်ႈဢိုၼၵေႃႈ ၶႅၼ်းတေႃႈ ယႃႇပေလိုမ်းၵူတ်းလၢႆႉၶႃႈၼေႃႈ ၵူတ်းလၢႆႉ ၵူတ်းတိတ်းတၢမ်း ယဝ်ႉၵေႃႈ ယႃႇပေလိုမ်းၵူတ်းပႃးႁိင်ႇၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉတႄႉၵေႃႈ ၶႃႈတေၵႂႃႇတူင်ႉတၵ်ႉပဵၼ်ၽၢႆႇထႆးဢိတ်းၼိုင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ လႆႈလၢတ်ႈပႃးတၢင်းထႆးၶႃႈလႃႇၼႆ ပေႃးဝႃႈ ပီႈၼွင်ႉထႆးၶဝ် ၸႃႉၶႂ်ႈလဵပ်ႈႁဵၼ်းဢဝ်လိၵ်ႈတႆးၼႆၵေႃႈ ႁႂ်ႈၶဝ်ပေႃးၸၢင်ႈလႆႈမႃးလဵပ်ႈႁဵၼ်းဢဝ်ၼႆၶႃႈၼေႃႈ။ ပေႃးဝႃႈ ၶဝ်ၶႂ်ႈမေႃၼႆၶႃႈၼေႃႈ။ ဢမ်ႇၸႂ်ႈလႄႈဝႃႈ ဢမ်ႇႁၵ်ႉလီလၢႆးတႆးၵႂၢမ်းလၢတ်ႈႁဝ်းၶႃႈသေလႄႈ ၵႂႃႇလၢတ်ႈၵႂၢမ်းပိုၼ်ႉၵေႃႈ ဢမ်ႇၸႂ်ႈၼႆၶႃႈၼေႃႈ။ ယိင်ႈဢၼ်တႄႉၵေႃႈ ၶႂ်ႈႁႂ်ႈလိၵ်ႈတႆးႁဝ်းၶႃႈ လႆႈၽႄႈတိုၼ်းၵႂႃႇ ၼႂ်းၵမ်ႇၽႃႇ ၼႂ်းတၢင်းမူတ်းတၢင်းသဵင်ႈၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တေလၢတ်ႈပႃးၽၢႆႇထႆးဢိတ်းၼိုင်ႈၼႆၶႃႈၼေႃႈ။ ၵူၺ်းၵႃႈဝႃႈ လၢတ်ႈၵႂၢမ်းထႆးၵေႃႈ ဢမ်ႇပေႃးပီႈၶႃႈၼေႃႈ။ ၶႂ်ႈပႃးၵႂၢမ်းတႆး ပႃးသဵင်ထူၼ်ႈဢဝ်ဢိတ်းၼိုင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵိၼ်ထူၼ်ႈဢဝ်မႃးႁိုင်ယဝ်ႉလႄႈၼႆ ပေႃးလၢတ်ႈၵႂၢမ်းပိူၼ်ႈၵေႃႈ တေပႃးသဵင်တႆးႁဝ်းယူႇၶႃႈယူႇၼႆၶႃႈၼေႃႈ။ တူၺ်းၵၼ်တီႈၼႆႈၶႃႈၼေႃႈ ၶွင်ၵၼ်ၶႃႈၼေႃႈ။ ครับ สวัสดีครับ สวัสดีท่านผู้ชมทุกท่านที่กำลังติดตามรับชมที่ช่องยูทูบกับผมทุกๆ ท่านนะครับ วันนี้ก็พบเจอกับผม กรเหมือนเดิมนะครับ วันนี้ก็เราจะมาเรียนรู้เกี่ยวกับหนังสือไทยใหญ่กันต่อนะครับ ในบทนี้ก็เราจะเรียนเป็นสระอือกันนะครับ ก่อนจะไปเรียนรู้เกี่ยวกับหนังสือไทยสระอือกัน ก็ขอติดตามและกดกริ่งให้กำลังใจผมด้วยนะครับ ครับ ในบทนี้ก็สระอือมีอะไรบ้าง เราจะเข้าไปเรียนรู้กันนะครับ ဢေႃႈၶႃႈ ဢၼ်ၽူႈလဵပ်ႈႁဵၼ်းၼိူဝ်ဢွၼ်ႇလၢႆး တင်းမူတ်းတင်းသဵင်ႈလႄႈ တႆးၵေႃႉၶဝ် ၵူႈၵေႃႉၵေႃႉၶႃႈၼေႃႈ။ ဢၼ်လႆႈႁၼ်ယူႇယၢမ်းၽွင်းလဵဝ်ၼႆႉၵေႃႈ တေပဵၼ် မႄႈၵပ်းငဝ်ႈဢိုၼႆၶႃႈၼေႃႈ။ ၵၢၼ်သွၼ်ပႅတ်ႇၼႆၶႃႈ။ ပေႃးဢဝ်တၢင်း ၸိုင်ဝႃႈ ၽၢႆႇတွၼ်ႈမၼ်းၵေႃႈ ပဵၼ်ၵၢၼ်သွၼ်ပႅတ်ႇၼႆၶႃႈၼေႃႈ။ တႅမ်ႈဝႆႉဝႃႈ မႄႈၵပ်းငဝ်ႈဢိုၼႆၶႃႈၼေႃႈ။ ครับ ที่ท่านผู้ชมทุกท่านกำลังเรียนรู้ที่ช่องยูทูบกับผม อันนี้ก็ ที่เห็นอยู่นี่ก็จะเป็นแม่กับเงาอือครับผม หรือไม่ก็สระอือนะครับ ในบทนี้ก็เป็นบทที่ 8 นะครับ บทที่ 8 นี่ก็เราจะเรียนรู้เกี่ยวกับแม่กับเงาอือ หรือไม่ก็สระอือกันนะครับ ဢၼ်ၼႆႉၵေႃႈ ပေႃးၶႃႈဝႃႈၵေႃႈ လွၵ်းလၢႆးဝႃႈၵေႃႈ တေလႆႈဝႃႈၸိူင်ႉၼႆၶႃႈၼေႃႈ။ ဢ တိုတ်းတၢင်ႇ ၼႆၶႃႈၼေႃႈ။ ဢ တိုတ်းတၢင်ႇ ဝ ၽႅတ်ႈ ဢို ၼႆၶႃႈ။ သဵင်ဢွၵ်ႇတေဝႃႈၸိူင်ႉၼႆၶႃႈၼေႃႈ။ ครับ ในบทนี้ก็ ถ้าออกเสียงก็จะออกเสียงว่าอืออย่างนี้ครับผม ถ้าสะกดคำก็จะเป็นแบบว่า ဢ တိုတ်းတၢင်ႇ ဝ ၽႅတ်ႈ ဢို อย่างนี้ครับ ก็เอาเสียงไทยมาเปรียบเทียบเลยนะครับ ถ้าเอาเสียงไทยมาเปรียบเทียบก็เป็นสระอือครับผม ในบทนี้ก็จะอ่านกันว่า ဢ တိုတ်းတၢင်ႇ ဝ ၽႅတ်ႈ ဢို อย่างนี้นะครับ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ တေဢၢၼ်ႇဝႃႈ ဢ တိုတ်းတၢင်ႇ ဝ ၽႅတ်ႈ ဢို ၼႆၶႃႈၼေႃႈ။ သင်ၸိူဝ်ႉဝႃႈ တီႈၼႆႈၼႆႉ ႁဝ်းၶႃႈဢဝ်တူဝ် ၵ မႃးသႂ်ႇၼႆၵေႃႈ တေပဵၼ် ၵ တိုတ်းတၢင်ႇ ဝ ၽႅတ်ႈ ၵို ၼႆၶႃႈၼေႃႈ။ ပေႃးဢဝ်သဵင်ၼႆႉသႂ်ႇၵေႃႈ တီႈၼႆႈၼႆႉ ႁဝ်းၶႃႈတေဢဝ် ၵ သႂ်ႇၶႃႈၼေႃႈ။ ပေႃးၶႃႈဢဝ်တူဝ် ၵ သႂ်ႇၵေႃႈ ပဵၼ် ၵ တိုတ်းတၢင်ႇ ဝ ၽႅတ်ႈ ၵို၊ ၵ တိုတ်းတၢင်ႇ ဝ ၽႅတ်ႈ ယၵ်း ၵိုဝ်ႇ၊ ၵ တိုတ်းတၢင်ႇ ဝ ၽႅတ်ႈ ယၵ်းၸမ်ႈ ၵိုဝ်ႈ၊ ၵ တိုတ်းတၢင်ႇ ဝ ၽႅတ်ႈ ၸမ်ႈၼႃႈ ၵိုဝ်း ၼႆၶႃႈၼေႃႈ။ ၵ တိုတ်းတၢင်ႇ ဝ ၽႅတ်ႈ ၸမ်ႈတႂ်ႈ ၵိုဝ်ႉ ၼႆၶႃႈ။ ၼႂ်းပၽဵတ်ႈဢၼ်ၼႆႉ မၼ်းတေဢမ်ႇပႃးသဵင်ယၵ်းၶိုၼ်ႈ ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈတေႁဵၼ်းပႃးသဵင်ယၵ်းၶိုၼ်ႈ ၼႆၶႃႈ။ သဵင်ယၵ်းၶိုၼ်ႈၵေႃႈ ဢမ်ႇပေႃးပိူင်ႈသင်ၵၼ်တင်း သဵင်ယၵ်းၸမ်ႈ ၼႆၶႃႈၼေႃႈ။ ၵူၺ်းၵႃႈဝႃႈ သဵင်ယၵ်းၶိုၼ်ႈၼႆႉ သဵင်မၼ်းတေယၢဝ်းဢိတ်းၼိုင်ႈ ၼႆၶႃႈ။ ႁဝ်းၶႃႈတေႁဵၼ်းပႃးယူႇ ၼႆၶႃႈၼေႃႈ။ ၵူၺ်းၵႃႈဝႃႈ ၼႂ်းပပ်ႉၼႆႉတႄႉ တေဢမ်ႇတႅမ်ႈဝႆႉ ၼႆၶႃႈ။ ဢၼ်ၼႆႉ တွင်းဝႆႉဢိတ်းၼိုင်ႈ ၼႆၶႃႈၼေႃႈ။ ပေႃးသဵင်ယၵ်းၶိုၼ်ႈၵေႃႈ ၵ တိုတ်းတၢင်ႇ ဝ ၽႅတ်ႈ ယၵ်းၶိုၼ်ႈ ၵိုဝ်ႈ ၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈ ၵိုဝ် ၵိုဝ်ႇ ၵိုဝ်ႈ ၵိုဝ်း ၵိုဝ်ႉ ၵိုဝ်ႈ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢဝ်သဵင် ႁဝ်းၶႃႈၸၢမ်းဢဝ်သဵင် ၸ မႃးသႂ်ႇတူၺ်းၶႃႈၼေႃႈ။ ပေႃးဝႃႈ သဵင်ၸ မႃးသႂ်ႇၵေႃႈ ၸ တိုတ်းတၢင်ႇ ဝ ၽႅတ်ႈ ၸိုဝ် ၼႆၶႃႈၼေႃႈ။ ၸ တိုတ်းတၢင်ႇ ဝ ၽႅတ်ႈ ယၵ်း ၸိုဝ်ႈ၊ ၸ တိုတ်းတၢင်ႇ ဝ ၽႅတ်ႈ ယၵ်းၸမ်ႈ ၸိုဝ်ႈ ၼႆၶႃႈၼေႃႈ။ ၸ တိုတ်းတၢင်ႇ ဝ ၽႅတ်ႈ ၸမ်ႈၼႃႈ ၸိုဝ်း၊ ၸ တိုတ်းတၢင်ႇ ဝ ၽႅတ်ႈ ၸမ်ႈတႂ်ႈ ၸိုဝ်ႉ၊ ၸ တိုတ်းတၢင်ႇ ဝ ၽႅတ်ႈ ယၵ်းၶိုၼ်ႈ ၸိုဝ်ႊ။ ၸိုဝ် ၸိုဝ်ႇ ၸိုဝ်ႈ ၸိုဝ်း ၸိုဝ်ႉ ၸိုဝ်ႊ ၼႆႉ တေဝႃႈၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈတေၵႂႃႇဢဝ် သဵင်ပ မႃးသႂ်ႇတူၺ်းၼႆၶႃႈၼေႃႈ။ တူဝ်မႄႈလိၵ်ႈတႆး 19 တူဝ်ၼၼ်ႉၶႃႈၼႃႇ။ ၼႆႉ ဢဝ်သဵင်ပ မႃးၶႃႈၼေႃႈ။ ဢဝ်တူဝ်မႄႈလိၵ်ႈတႆး တူဝ်ပ မႃးသႂ်ႇၼႆၵေႃႈပဵၼ် ပ တိုတ်းတၢင်ႇ ဝ ၽႅတ်ႈ ပို၊ ပ တိုတ်းတၢင်ႇ ဝ ၽႅတ်ႈ ယၵ်း ပိုဝ်ႇ၊ ပ တိုတ်းတၢင်ႇ ဝ ၽႅတ်ႈ ယၵ်းၸမ်ႈ ပိုဝ်ႈ၊ ပ တိုတ်းတၢင်ႇ ဝ ၽႅတ်ႈ ၸမ်ႈၼႃႈ ပိုဝ်း၊ ပ တိုတ်းတၢင်ႇ ဝ ၽႅတ်ႈ ၸမ်ႈတႂ်ႈ ပိုဝ်ႉ၊ ပ တိုတ်းတၢင်ႇ ဝ ၽႅတ်ႈ ယၵ်းၶိုၼ်ႈ ပိုဝ်ႊ။ ပို ပိုဝ်ႇ ပိုဝ်ႈ ပိုဝ်း ပိုဝ်ႉ ပိုဝ်ႊ ၼႆၶႃႈၼေႃႈ။ တေဝႃႈၸိူင်ႉၼၼ်ၶႃႈ။ ၵမ်းၼႆႉၵေႃႈ တေၵႂႃႇလတ်းတႃပဵၼ်တၢင်းၽၢႆႇထႆးဢိတ်းၼိုင်ႈၼႆၶႃႈၼေႃႈ။ ครับ ที่เห็นอยู่นี้ก็ ถ้าเอาในพยัญชนะ 19 ตัวนั้น ถ้าเอาตัวไหนมาใส่ก็จะออกเสียงแบบนั้นครับผม อย่างเช่น จะเอาตัวกะมาใส่ก็จะออกเสียงว่า ก တိုတ်းတၢင်ႇ ဝ ၽႅတ်ႈ ၵိုဝ်၊ ก တိုတ်းတၢင်ႇ ဝ ၽႅတ်ႈ ယၵ်း ၵိုဝ်ႇ၊ ก တိုတ်းတၢင်ႇ ဝ ၽႅတ်ႈ ယၵ်းၸမ်ႈ ၵိုဝ်ႈ၊ ก တိုတ်းတၢင်ႇ ဝ ၽႅတ်ႈ ၸမ်ႈၼႃႈ ၵိုဝ်း၊ ก တိုတ်းတၢင်ႇ ဝ ၽႅတ်ႈ ၸမ်ႈတႂ်ႈ ၵိုဝ်ႉ၊ ก တိုတ်းတၢင်ႇ ဝ ၽႅတ်ႈ ယၵ်းၶိုၼ်ႈ ၵိုဝ်ႊ။ ၵိုဝ် ၵိုဝ်ႇ ၵိုဝ်ႈ ၵိုဝ်း ၵိုဝ်ႉ ၵိုဝ်ႊ อย่างนี้นะครับ สมมุติว่าในสระอือนี้ หรือไม่ก็ไม้กับเงาอือนี้ จะเอาเสียงผะมาใส่ก็จะออกว่า ผ တိုတ်းတၢင်ႇ ဝ ၽႅတ်ႈ ၽိုဝ်၊ ผ တိုတ်းတၢင်ႇ ဝ ၽႅတ်ႈ ယၵ်း ၽိုဝ်ႇ၊ ผ တိုတ်းတၢင်ႇ ဝ ၽႅတ်ႈ ယၵ်းၸမ်ႈ ၽိုဝ်ႈ၊ ผ တိုတ်းတၢင်ႇ ဝ ၽႅတ်ႈ ၸမ်ႈၼႃႈ ၽိုဝ်း၊ ผ တိုတ်းတၢင်ႇ ဝ ၽႅတ်ႈ ၸမ်ႈတႂ်ႈ ၽိုဝ်ႉ၊ ผ တိုတ်းတၢင်ႇ ဝ ၽႅတ်ႈ ယၵ်းၶိုၼ်ႈ ၽိုဝ်ႊ။ ၽိုဝ် ၽိုဝ်ႇ ၽိုဝ်ႈ ၽိုဝ်း ၽိုဝ်ႉ ၽိုဝ်ႊ อย่างนี้นะครับ ในสมุดนี้ ในหนังสือนี้จะไม่มีเสียงยักขึ้นครับผม จะไม่มีครับ แต่ว่าเราจะอ่านเสียงยักขึ้นด้วยนะครับ เสียงยักขึ้นก็จะเป็น ถ้าเป็นทางไทยก็จะเป็นวรรณยุกต์นะครับ วรรณยุกต์ไทยใหญ่ก็จะมีเสียงเป่า ยัก ยักจำนะครับ จะมีเสียงเป่า ยัก ยักจำ จำนา จำไต ยักขึ้นอย่างนี้ครับ ยักขึ้นก็ลักษณะมันจะเป็นแบบนี้นะครับ เดี๋ยวผมเขียนให้ดูนะครับ จะเขียนแบบนี้นะครับ นั้น อันนี้เขาเรียกว่ายักขึ้นนะครับ ตัวนี้เขาเรียกว่ายักขึ้นนะครับ ถ้าสมมุติว่าในแม่กับเงาอือ หรือไม่ก็สระอือนี้ เราจะเอาตัวมะมาใส่ก็จะอ่านออกว่า ม တိုတ်းတၢင်ႇ ဝ ၽႅတ်ႈ မိုဝ်၊ ม တိုတ်းတၢင်ႇ ဝ ၽႅတ်ႈ ယၵ်း မိုဝ်ႇ၊ ม တိုတ်းတၢင်ႇ ဝ ၽႅတ်ႈ ယၵ်းၸမ်ႈ မိုဝ်ႈ၊ ม တိုတ်းတၢင်ႇ ဝ ၽႅတ်ႈ ၸမ်ႈၼႃႈ မိုဝ်း၊ ม တိုတ်းတၢင်ႇ ဝ ၽႅတ်ႈ ၸမ်ႈတႂ်ႈ မိုဝ်ႉ၊ ม တိုတ်းတၢင်ႇ ဝ ၽႅတ်ႈ ယၵ်းၶိုၼ်ႈ မိုဝ်ႊ။ မိုဝ် မိုဝ်ႇ မိုဝ်ႈ မိုဝ်း မိုဝ်ႉ မိုဝ်ႊ อย่างนี้นะครับ ถ้าท่านผู้ชมที่กำลังติดตามเรียนที่ช่องยูทูบกับผม ที่ไหนเรียนแล้วไม่เข้าใจก็ถามมาได้นะครับ ถามมาได้ที่ช่องยูทูบกับผมได้เลยนะครับ ဢေႃႈၶႃႈ သင်ၸိူဝ်ႉဝႃႈ ပီႈၼွင်ႉၶႃႈ လဵပ်ႈႁဵၼ်းတီႈၶျွင်ႈယူႇထုပ်ႉၶႃႈၼေႃႈ လိၵ်ႈတႆး ႁဵၼ်းယဝ်ႉၵႂႃႇလႄႈ ဢမ်ႇပွင်ႇၸႂ်ၼႆၵေႃႈ ၶိုၼ်းထၢမ်ၶဝ်ႈမႃးၶိုၼ်းၵေႃႈလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ တေၵႂႃႇလဵပ်ႈႁဵၼ်းပဵၼ် တွၼ်ႈၽိုၵ်းလူမၼ်းၼႆၶႃႈၼေႃႈ တွၼ်ႈၽိုၵ်းလူ တွၼ်ႈထီႉ 8 ၼႆၶႃႈၼေႃႈ။ ครับ ตอนนี้ก็เราจะเข้าไปเรียนรู้เกี่ยวกับแบบฝึกกันนะครับ แบบฝึกบทที่ 8 กันนะครับ ที่เห็นอยู่นี้ก็เขียนไว้ว่า တွၼ်ႈၽိုၵ်းလူ อย่างนี้นะครับ တွၼ်ႈၽိုၵ်းလူก็ ถ้าเป็นทางไทยก็จะแปลว่าแบบฝึกนะครับ แบบฝึกบทที่ 8 นะครับ อันนี้จะเป็นเลข 8 ครับผม ၶႃႈတေတႅမ်ႈဝႆႉဝႃႈ ผ แคะ ยักษ์ ผะ ၼႆၶႃႈၼေႃႈ။ ผ แคะ ยักษ์ ผะ ม တိုတ်းတၢင်ႇ ว ၽႅတ်ႈ ၸမ်ႈၼႃႈ မိုဝ်း ผะမိုဝ်း ၼႆၶႃႈၼေႃႈ။ ผะမိုဝ်း ၼႆၶႃႈ။ ษ တိုတ်းတၢင်ႇ ว ၽႅတ်ႈ ၸမ်ႈတႂ်ႈ သိုဝ်ႉ ต တိုတ်းတၢင်ႇ ว ၽႅတ်ႈ ၸမ်ႈၼႃႈ တိုဝ်း သိုဝ်ႉတိုဝ်း ၼႆၶႃႈ။ ษ တိုတ်းတၢင်ႇ ว ၽႅတ်ႈ ယၵ်းၸမ်ႈ သိုဝ်ႈ ษ တိုတ်းတၢင်ႇ ว ၽႅတ်ႈ ယၵ်းၸမ်ႈ သိုဝ်ႈ သိုဝ်ႈသိုဝ်ႈ ล တိုတ်းတၢင်ႇ ว ၽႅတ်ႈ ယၵ်းၸမ်ႈ လိုဝ်ႈ ย တိုတ်းသွင် ယၵ်း ယူႇ လိုဝ်ႈယူႇ ต တၢင်ႇ ၶႃႈၵႅၼ်ႇ ယၵ်းၸမ်ႈ တီႈ ต တိုတ်းတၢင်ႇ ว ၽႅတ်ႈ ၸမ်ႈတႂ်ႈ တိုဝ်ႉ တီႈတိုဝ်ႉ ผะမိုဝ်း သိုဝ်ႉတိုဝ်း သိုဝ်ႈသိုဝ်ႈ လိုဝ်ႈယူႇ တီႈတိုဝ်ႉ ၼႆၶႃႈၼေႃႈ။ เดี๋ยวผมค่อยมาแปลความหมายเกี่ยวกับภาษาไทยให้ฟังนะครับ ตอนนี้ก็เราจะเรียนรู้วิธีการอ่านออกเสียงก่อนนะครับ อันนี้ก็อ่านว่า မ တိတ်းတၢင် ဝ ၽႅတ်ႈ ၸမ်ႈၼႃႈ မိုဝ်း၊ သ တိတ်းတၢင် ဝ ၽႅတ်ႈ ယၵ်းၸမ်ႈ သိုဝ်ႈ၊ လ တၢင်ႇ ႁ ၵႅၼ်ႇ လီ၊ ၼ ၶႄႈ ယၵ်း ၼႃႇ၊ မိုဝ်းသိုဝ်ႈလီၼႃႇ။ ၸ တိတ်းတၢင် ဝ ၽႅတ်ႈ ယၵ်းၸမ်ႈ ၸိုဝ်ႈ၊ လ တိတ်းတၢင် ဝ ၽႅတ်ႈ ၸမ်ႈၼႃႈ လိုဝ်း၊ ၸိုဝ်ႈလိုဝ်း။ ဢႄသႂ်ႇ တ ၸမ်ႈတႂ်ႈ တႄႉ၊ ဢႄသႂ်ႇ တ ၸမ်ႈတႂ်ႈ တႄႉ၊ ၸိုဝ်ႈလိုဝ်းတႄႉတႄႉ။ မ ၶႄႈ ၸမ်ႈၼႃႈ မႃး၊ လ တိတ်းတၢင် ဝ ၽႅတ်ႈ ယၵ်းၸမ်ႈ လိုဝ်ႈ၊ တ တၢင်ႇ ႁ ၵႅၼ်ႇ ယၵ်းၸမ်ႈ တီႈ၊ တ တိတ်းတၢင် ဝ ၽႅတ်ႈ ၸမ်ႈတႂ်ႈ တိုဝ်ႉ၊ မႃးလိုဝ်ႈတီႈတိုဝ်ႉ။ ဢေသႂ်ႇ တ တေ၊ ဝ ၶႄႈ ယၵ်းၸမ်ႈ ဝႃႈ၊ ၵ ၶႄႈ ယၵ်းၸမ်ႈ ၵႃႈ၊ ႁ တိတ်းတၢင် ဝ ၽႅတ်ႈ ႁိုဝ်၊ တေဝႃႈၵႃႈႁိုဝ်။ ယ ၶႄႈ ယႃႉ ယႃႇ၊ ဢေသႂ်ႇ ပ ပေ ယႃႇပေ၊ တ တိတ်းတၢင် ဝ ၽႅတ်ႈ တိုဝ်၊ ယႃႇပေတိုဝ်၊ ၼ ယၵ်းၸမ်ႈ ၼႃႈ၊ ယႃႇပေတိုဝ်ၼႃႈ ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ တေၵႂႃႇပိၼ်ႇပဵၼ်တၢင်းထႆးၼိုင်ႈ ၼႆၶႃႈၼေႃႈ။ ครับ ที่นี่ก็ผมจะมาแปลความหมายให้ฟังนะครับ ถ้าแปลไม่ตรงก็ต้องขอโทษด้วยนะครับ เพราะว่าพูดภาษาไทยไม่ค่อยคล่องนะครับ ตอนนี้ก็ฝึกพูดนะครับ ครับ ที่เห็นอยู่นี่ก็จะเรียกว่า ทางไทยใหญ่เรียกว่าฝ่ามือครับ ฝ่ามือก็หมายถึงฝ่ามืออันนี้นะครับผม หมายถึงมือของเราครับ ที่ฝั่งนี้นะครับ เขาเรียกว่าฝ่ามือนะครับ ซื่อตื้อก็แปลว่าซื้อมาสวมใส่นะครับ ซื้อมาใส่นะครับ ซื้อมาใส่อย่างนี้ครับ ซื่อซื่อก็แปลว่าตรงๆ นะครับ ไปตรงๆ อย่างนี้เป็นต้นนะครับ แต่ว่าที่นี่เขียนไว้ว่าซื่อซื่อ อย่างนี้ครับ ซื่อซื่อ ก็ตรงๆ นะครับ လိုဝ်ႈယူႇก็พักอยู่นะครับ พักอยู่นะครับ တီႈတိုဝ်ႉ ก็หมายถึงว่าที่ท่าน้ำอย่างนี้ครับผม เราจะมาเรียนรู้เกี่ยวกับฝั่งนี้กันนะครับ မိုဝ်းသိုဝ်ႈလီၼႃႇ ก็แปลว่า มืออันนี้นะครับ มือนี้มันซื่อดี ไม่งอก ไม่กกไม่ก้วย ไม่เป็นแบบว่ามันงอกงี้งอกแงกนะครับผม ซื่อตรงไปเลยนะครับ มืออันนี้ซื่อตรงอย่างนี้ครับผม แล้วก็ ၸိုဝ်ႈလိုဝ်းတႄႉတႄႉ ก็ซื่อလိုဝ်းซื่อหลังมากนะครับ ซื่อหลังจริงๆ อย่างนี้นะครับ မႃးလိုဝ်ႈတီႈတိုဝ်ႉ ก็มาလိုဝ်ႈที่ท่าน้ำอย่างนี้ครับผม တေဝႃႈၵႃႈႁိုဝ် จะเอาเท่าไหร่ จะราคาเท่าไหร่ อย่างนี้นะครับ တေဝႃႈၵႃႈႁိုဝ် ၼႆႉ แปลว่าอย่างนี้ครับ ယႃႇပေတိုဝ်ႉၼႃႇ ก็ไม่ต้องรื้อ อย่างนี้นะครับ ครับ ในบทนี้ก็วิธีการอ่านก็จะประมาณนี้นะครับ ถ้าอ่านแล้วที่ไหนไม่เข้าใจก็ถามมาเลยนะครับ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ လွၵ်းလၢႆးဝႃႈ လွၵ်းလၢႆးဢၢၼ်ႇမၼ်းၵေႃႈ မီးမွၵ်ႈၼႆႉၼိုင်ႈၼႃႇၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေၵႂႃႇလဵပ်ႈႁဵၼ်းလွၵ်းလၢႆးတႅမ်ႈမၼ်းၼႆၶႃႈၼေႃႈ။ ႁဝ်းတေၵႂႃႇလဵပ်ႈႁဵၼ်းတူၺ်းလွၵ်းလၢႆးတႅမ်ႈမၼ်းဢိတ်းၼိုင်ႈၶႃႈ။ ครับ ทีนี้ก็เราจะไปเรียนรู้เกี่ยวกับวิธีการเขียนกันนะครับ เมื่อกี้ก็เราเรียนรู้เกี่ยวกับวิธีการอ่านเรียบร้อยแล้วครับ ทีนี้ก็เราจะมาเรียนรู้เกี่ยวกับวิธีการเขียนกันนะครับ ဢေႃႈၶႃႈ ၵမ်းၼႆႉ ႁဝ်းၶႃႈတေမႃးလဵပ်ႈႁဵၼ်း ၵဵဝ်ႇၵပ်းလွၵ်းလၢႆးတႅမ်ႈၼႆၶႃႈၼေႃႈ။ လွၵ်းလၢႆးတႅမ်ႈၵေႃႈ ႁဝ်းၶႃႈတေတႅမ်ႈၸိူင်ႉၼႆၶႃႈၼႃႇ။ ဢ တိုတ်းတၢင်ႇ ဝ ၽႅတ်ႈ ဢို ၼႆၶႃႈၼေႃႈ။ လွၵ်းလၢႆးတႅမ်ႈ တႅမ်ႈၸိူင်ႉၼႆၶႃႈ။ ဢ တိုတ်းတၢင်ႇ ဝ ၽႅတ်ႈ ယၵ်း ဢိုဝ်၊ ဢ တိုတ်းတၢင်ႇ ဝ ၽႅတ်ႈ ယၵ်းၸမ်ႈ ဢိုဝ်ႈ၊ ဢ တိုတ်းတၢင်ႇ ဝ ၽႅတ်ႈ ၸမ်ႈၼႃႈ ဢိုဝ်း၊ ဢ တိုတ်းတၢင်ႇ ဝ ၽႅတ်ႈ ၸမ်ႈတႂ်ႈ ဢိုဝ်ႉ၊ ဢ တိုတ်းတၢင်ႇ ဝ ၽႅတ်ႈ ယၵ်းၶိုၼ်ႈ ဢိုဝ်ႊ။ ဢို ဢိုဝ်ႇ ဢိုဝ်ႈ ဢိုဝ်း ဢိုဝ်ႉ ဢိုဝ်ႊ อย่างนี้นะครับ ၵမ်းၼႆႉ ႁဝ်းၶႃႈတေမႃးဢဝ်တူဝ် သ သႂ်ႇတူၺ်းၼႆၶႃႈၼေႃႈ။ ครับ ทีนี้ก็ผมจะเอาตัวสะมาใส่นะครับ ถ้าเอาตัวสะมาใส่ก็จะออกเสียงสือ อย่างนี้นะครับ ဢေႃႈၶႃႈ ပေႃးဢဝ်တူဝ် သ မႃးသႂ်ႇၵေႃႈ တေဢွၵ်ႇသဵင် သိုဝ် ၼႆၶႃႈၼေႃႈ။ သ တိုတ်းတၢင်ႇ ဝ ၽႅတ်ႈ သိုဝ် ၼႆၶႃႈ။ သ တိုတ်းတၢင်ႇ ဝ ၽႅတ်ႈ ယၵ်း သိုဝ်ႇ ၼႆၶႃႈၼေႃႈ။ သ တိုတ်း တၢင်ႇ ဝ ၽႅတ်ႈ ယၵ်းၸမ်ႈ သိုဝ်ႈ။ သ တိုတ်းတၢင်ႇ ဝ ၽႅတ်ႈ ၸမ်ႈၼႃႈ သိုဝ်း။ သ တိုတ်းတၢင်ႇ ဝ ၽႅတ်ႈ ၸမ်ႈတႂ်ႈ သိုဝ်ႉ။ သ တိုတ်းတၢင်ႇ ဝ ၽႅတ်ႈ ယၵ်းၶိုၼ်ႈ သိုဝ်ႈ။ သိုဝ် သိုဝ်ႇ သိုဝ်ႈ သိုဝ်း သိုဝ်ႉ သိုဝ်ႈ ၸိူင်ႉၼႆၶႃႈၼေႃႈ။ ครับ ทีนี้ผมจะเอาตัวฮะนะครับ จะเอาตัวฮะมาอ่านดูกันนะครับ ဢေႃႈၶႃႈ ၵမ်းၼႆႉၶႃႈ တေဢဝ်တူဝ်ႁ မႃးတႅမ်ႈတူၺ်းၼႆၶႃႈၼေႃႈ။ ႁ တိုတ်းတၢင်ႇ ဝ ၽႅတ်ႈ ႁိုဝ်။ ႁ တိုတ်းတၢင်ႇ ဝ ၽႅတ်ႈ ယၵ်း ႁိုဝ်ႇ။ ႁ တိုတ်းတၢင်ႇ ဝ ၽႅတ်ႈ ယၵ်းၸမ်ႈ ႁိုဝ်ႈ။ ႁ တိုတ်းတၢင်ႇ ဝ ၽႅတ်ႈ ၸမ်ႈၼႃႈ ႁိုဝ်း။ ႁ တိုတ်းတၢင်ႇ ဝ ၽႅတ်ႈ ၸမ်ႈတႂ်ႈ ႁိုဝ်ႉ။ ႁ တိုတ်းတၢင်ႇ ဝ ၽႅတ်ႈ ယၵ်းၶိုၼ်ႈ ႁိုဝ်ႈ။ ႁိုဝ် ႁိုဝ်ႇ ႁိုဝ်ႈ ႁိုဝ်း ႁိုဝ်ႉ ႁိုဝ်ႈ ၼႆၶႃႈၼေႃႈ။ ဢၢၼ်ႇဢွၵ်ႇသဵင် ประมาณนี้นะครับ ဢေႃႈၶႃႈ တေဝႃႈၸိူင်ႉၼႆၶႃႈၼေႃႈ လွၵ်းလၢႆးဝႃႈမၼ်းၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ဝႃႈယဝ်ႉလႄႈ ဢမ်ႇပွင်ႇၸႂ်ၼႆၵေႃႈ ထၢမ်ၶဝ်ႈမႃးလႆႈၶႃႈၼေႃႈ၊ ထၢမ်ၶဝ်ႈမႃးလႆႈယူႇၶႃႈ။ ထၢမ်ၶဝ်ႈမႃးလႆႈတီႈ ၶျွင်ႈယူႇထုပ်ႉၶႃႈၼႆႉၼႆၶႃႈၼေႃႈ၊ သၵူးဢိၼ်ႇဢွၼ်ႇလၢႆးၶႃႈ။ ครับ ถ้าเรียนไปแล้วที่ไหนไม่เข้าใจก็ถามเข้ามาเลยนะครับ ถามมาได้ที่ช่องยูทูบกับผม สกูลอินออนไลน์เนี่ยนะครับ ครับ ที่นี่ก็เราจะพอกันแค่นี้ก่อนนะครับ ในบทนี้ก็เราจะพอกันแค่นี้ก่อนนะครับ คลิปหน้าเราค่อยมาเรียนกันต่อไปเกี่ยวกับแม่กับเงาเออนะครับผม คลิปตั้งหน้าก็จะเป็นแม่กับเงาเออกันนะครับ ในบทนี้ก็แม่กับเงาเออก็จะมีประมาณนี้นะครับ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ၶႃႈတေၵိုတ်းလိုဝ်ႈလၢႆးၵၢၼ်သွၼ်လိၵ်ႈတႆးၶႃႈ ဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ပေႃးဝႃႈၶလိပ်ႉတၢင်းၼႃႈမႃး ႁဝ်းၶႃႈတေၵွႆႈမႃးထူပ်းၵၼ်ထႅင်ႈၼႆၶႃႈၼေႃႈ။ ႁဝ်းၶႃႈတေလဵပ်ႈႁဵၼ်းၵၼ် ၶလိပ်ႉတၢင်းၼႃႈၵေႃႈ တေပဵၼ်ၵဵဝ်ႇၵပ်း မႄႈၵပ်းငဝ်ႈဢိူဝ်ၼႆၶႃႈၼေႃႈ။ ၼႂ်းမႄႈၵပ်းငဝ်ႈဢိူဝ်တႄႉၵေႃႈ ယဝ်ႉၵႂႃႇတီႈၼႆႈယဝ်ႉၼႆၶႃႈၼေႃႈ။ วันนี้ก็ต้องขอขอบคุณทุกท่านนะครับ สวัสดีครับ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ယိၼ်းလီယိၼ်းၸူမ်းၵူႈၵေႃႉၵေႃႉၶႃႈၼေႃႈ။ မႂ်ႇသုင်ၶႃႈ။